မႂ်ႇသုင်ၶႃႈ ၼႂ်းတွၼ်ႈႁဵၼ်းဢၼ်ၼႆႉတႄႉၼႆႉ ႁဝ်းတေမႃးၽိုၵ်းလူ ၽိၼ်းယိၼ်းမၼ်းၶႃႈၼေႃႈ။ ဢေႃႈၶႃႈ 一声 ပွင်ႇဝႃႈ သဵင်ၼိုင်ႈၶႃႈၼေႃႈ။ ဢေႃႈၶႃႈ 一声 သဵင်ၼိုင်ႈၶႃႈ။ ဢူဝ်ႇၶေႇ ႁဝ်းမႃးၽိုၵ်းလူ ၽိၼ်းယိၼ်းမၼ်းၶႃႈၼေႃႈ။ 发音 发音 ပွင်ႇဝႃႈ ဢွၵ်ႇသဵင်ၶႃႈၼေႃႈ။ 发音 ပွင်ႇဝႃႈ ဢွၵ်ႇသဵင် သဵင်ဢွၵ်ႇ ၼႆၵေႃႈၸႂ်ႈၶႃႈၼေႃႈ။ ဢေႃႈၶႃႈ 发音 欢迎 欢迎 ပွင်ႇဝႃႈ ႁပ်ႉတွၼ်ႈ 欢迎 ႁပ်ႉတွၼ်ႈ။ ဢူဝ်ႇၶေႇ တီႈၼႆႈၼႆႉ ၶူးတေမႃးယွၼ်းပွင်ႇၼႄတူဝ်မၼ်းဢိတ်းၼိုင်ႈၶႃႈၼေႃႈ။ ฟ อา ฟา ยี อิน ยิน 发音 ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်းပဵၼ် 一声 ၵေႃႈၶႃႈၼေႃႈ။ ဢူဝ်ႇၶေႇ ၼႂ်းၵုမ်ႇၼႆႉတႄႉၼႆႉ မၼ်းပဵၼ်ၵုမ်ႇ 一声 ၶႃႈၼေႃႈ။ ဢေႃႈၶႃႈ မၼ်းပဵၼ်ၵုမ်ႇ 一声 ၶႃႈ လူၺ်ႈဢေႃႈၶႃႈၼေႃႈ။ မၼ်းတေပဵၼ် 一声 လၢႆလၢႆၶႃႈၼေႃႈ ၸိူင်ႉၼႆၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢၼ်လုၵ်ႈႁဵၼ်းၶဝ်ႁၼ်ၸိူင်ႉၼႆၼႆႉ မၼ်းပဵၼ်ၽိၼ်းယိၼ်းမၼ်းၼႆႉ မၼ်းပဵၼ်သဵင်ၼိုင်ႈလၢႆလၢႆၶႃႈၼေႃႈ။ ဢေႃႈၶႃႈ 发音 ပွင်ႇဝႃႈ ဢွၵ်ႇသဵင် ၼၼ်ႉၵေႃႈ သဵင်ဢွၵ်ႇၶႃႈၼေႃႈ။ 欢迎 เฮอ อาน ฮาน ยิง 欢迎 ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉတႄႉၼႆႉ လုၵ်ႈႁဵၼ်းၶဝ် တေဢမ်ႇပႆႇလႆႈသွၼ်ၶႃႈၼေႃႈ။ ၶူးၸင်ႇၵွႆႈၶိုၼ်းမႃးသွၼ်ၶႃႈၼေႃႈ။ ၼၼ်ႉၼႆႉ မၼ်းပဵၼ်ၼႂ်းဢၼ်ဝႃႈ 整体音节 ၼၼ်ႉၶႃႈၼေႃႈ။ ဢေႃႈၶႃႈ မၼ်းပဵၼ် တူဝ်မႄႈလိၵ်ႈႁူမ်ႈသဵင်ၶႃႈ။ 欢迎 ပွင်ႇဝႃႈ ႁပ်ႉတွၼ်ႈၶႃႈၼေႃႈ။ ဢူဝ်ႇၶေႇ 我欢迎你 ၼႆၵေႃႈ ၵဝ်ႁပ်ႉတွၼ်ႈမႂ်း ၼႆၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ဢဝ်ၶိုၼ်ႈမႃးတူၺ်းတီႈၼႆႈၶႃႈၼေႃႈ။ 钢笔 钢笔 ၼႆၵေႃႈ ပွင်ႇဝႃႈ ၵမ်တႅမ်ႈၶႃႈၼေႃႈ။ 钢笔 ၵမ်တႅမ်ႈ ၶႄႈတၢၼ်ႇၶႃႈၼေႃႈ။ 高兴 高兴 ပွင်ႇဝႃႈ မူၼ်ႈသိူဝ်းၶႃႈၼေႃႈ။ 高兴 高兴 ပွင်ႇဝႃႈ မူၼ်ႈသိူဝ်း။ 高兴 ပွင်ႇဝႃႈ မူၼ်ႈသိူဝ်းၶႃႈၼေႃႈ။ ၵမ်းၼႆႉ 飞机 飞机 ပွင်ႇဝႃႈ ႁိူဝ်းမိၼ်။ 飞机 ႁိူဝ်းမိၼ်ၶႃႈၼေႃႈ။ 帮忙 帮忙 ပွင်ႇဝႃႈ ၸွႆႈထႅမ်။ ပေႃးဝႃႈလေႃးတူဝ်မၼ်းၵေႃႈ ပေႃးဝႃႈႁဝ်းတေလေႃးတူဝ်မၼ်းၼႆၵေႃႈ ปอ อาง ปาง ၼႆၶႃႈၼေႃႈ။ ปอ อาง ปาง มอ อาง มาง 帮忙 ပွင်ႇဝႃႈ ၸွႆႈထႅမ်ၶႃႈၼေႃႈ။ 黑板 黑板 ပွင်ႇဝႃႈ ပႅၼ်ႇလမ် ပႅၼ်ႇပုၼ်ႈလမ်ၶႃႈၼေႃႈ။ ပႅၼ်ႇပုၼ်ႈလမ် ဢၼ်ႁဝ်းတႅမ်ႈလိၵ်ႈ ဢၼ်ၶူးသွၼ် မေႃသွၼ်ၶဝ် တႅမ်ႈလိၵ်ႈၼိူဝ်မၼ်းၼၼ်ႉၶႃႈၼေႃႈ။ 黑板 ပႅၼ်ႇပုၼ်ႈလမ်။ 黑 ၼႆႉ ပွင်ႇဝႃႈ လမ်ၶႃႈၼေႃႈ။ 黑板 ၼႆႉၵေႃႈ ပွင်ႇဝႃႈ ပႅၼ်ႇပုၼ်ႈလမ်။ 声调 声调 တူၼ်သဵင်။ 声调 တူၼ်သဵင်ၶႃႈၼေႃႈ။ ဢူဝ်ႇၶေႇ 声 ၼႆႉ ပွင်ႇဝႃႈ သဵင်ၶႃႈၼေႃႈ။ 声调 ၼႆႉၵေႃႈ ပွင်ႇဝႃႈ တူၼ်သဵင်။ 一声 ၼႆႉၵေႃႈ ပွင်ႇဝႃႈ သဵင်ၼိုင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇ ၵမ်းၼႆႉ ႁဝ်းမႃးၶိုၼ်းမႃးတူၺ်းတီႈၼႆႈၶႃႈၼေႃႈ။ 声调 တူၼ်သဵင်။ ၵမ်းၼႆႉ 商量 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 ပွင်ႇဝႃႈ တိူင်ႇပၢင်ႇၶႃႈၼေႃႈ။ တိူင်ႇပၢင်ႇ ဢုပ်ႇဢူဝ်း ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ 商量 တီႈၼႆႈၼႆႉ လုၵ်ႈႁဵၼ်းၶဝ် တူၺ်းဝႆႉၶႃႈၼေႃႈ။ ပေႃးဝႃႈ တီႈၼႆႈၼႆႉ ၶူးတေယွၼ်းသပ်းလႅင်းဢိတ်းၶႃႈၼေႃႈ။ တီႈၼႆႈၼႆႉ မၼ်းပဵၼ် ၽၢႆႇၼႃႈမၼ်းၼႆႉ မၼ်းပဵၼ် 一声 မၼ်းပဵၼ်သဵင်ၼိုင်ႈဝႆႉၶႃႈၼေႃႈ။ သင်ဝႃႈ တၢင်းၼႃႈမၼ်းပဵၼ် 一声 ပဵၼ်သဵင်ထီႉၼိုင်ႈဝႆႉၼႆ တူဝ်တၢင်းလင်ၼႆႉၼႆ မၼ်းတေလႆႈပဵၼ် 轻声 ၶႃႈၼေႃႈ။ 轻声 ၵေႃႈ ပွင်ႇဝႃႈ ပဵၼ်တူဝ်ဢၼ်ဢမ်ႇမီးတူၼ်သဵင်မၼ်းၼၼ်ႉၶႃႈၼေႃႈ။ ပွင်ႇဝႃႈ ပဵၼ်သဵင်မဝ်ၼၼ်ႉၶႃႈ။ ႁဝ်းတေလႆႈဝႆႉၸိူင်ႉၼႆၶႃႈ တူၺ်းၶႃႈၼေႃႈ။ ပေႃးဝႃႈ တၢင်းၼႃႈမၼ်းပဵၼ် 一声 ၶႃႈၼေႃႈ။ တၢင်းလင်ၼႆႉ ႁဝ်းတေလႆႈဝႆႉပဵၼ် သဵင် 轻声 သဵင်မဝ်ၼႆၶႃႈၼေႃႈ။ 商量 ပွင်ႇဝႃႈ တိူင်ႇပၢင်ႇ ဢုပ်ႇဢူဝ်းၶႃႈၼေႃႈ။ ၵမ်းၼႆႉ 妈妈 妈妈 ၼႆၶႃႈၼေႃႈ။ ဢူဝ်ႇၶေႇ 妈妈 ပွင်ႇဝႃႈ မႄႈၶႃႈ။ တီႈၼႆႈၵေႃႈ မိူၼ်ၼၼ်ၶႃႈၼေႃႈ။ တၢင်းၼႃႈၼႆႉၵေႃႈ ပေႃးမၼ်းပဵၼ် 一声 ဝႆႉ ပဵၼ်သဵင်ထီႉၼိုင်ႈဝႆႉၼႆလႄႈ တၢင်းလင်မၼ်းၼႆႉ ႁဝ်းတေလႆႈဝႆႉသဵင် 轻声 ပွင်ႇဝႃႈ သဵင်မဝ် သဵင်ဢၼ်ဢမ်ႇပႃး တူၼ်သဵင်မၼ်းၼၼ်ႉၶႃႈၼေႃႈ။ 妈妈 မႄႈမႄႈ ယႃႇပေဢၢၼ်ႇဝႃႈ 妈妈 ၶႃႈၼေႃႈ။ မၼ်းဢမ်ႇၸႂ်ႈၶႃႈၼေႃႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈမၼ်းပဵၼ် 轻声 ၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ် 轻声 လႃႇ ပေႃးၼႆၸိုင် ၵွပ်ႈပိူဝ်ႈတၢင်းၼႃႈမၼ်းၼႆႉ မီးဝႆႉတူဝ် 一声 တူဝ်ထီႉၼိုင်ႈ ၼႆၶႃႈၼေႃႈ။ တူၼ်သဵင်ထီႉၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လုၵ်ႈႁဵၼ်းၶဝ်ၶႃႈ လုၵ်ႈႁဵၼ်းၶဝ် ယႃႇပေလိုမ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၼႆႉပဵၼ် ယေးသဵင်ႇ ၼႆႉပဵၼ်ၵုမ်ႇၵရုပ်ႉၶွင် ယေးသဵင်ႇၶႃႈၼေႃႈ။ ၵမ်းၼႆႉ ႁဝ်းတေၵႂႃႇတူၺ်း ဢူဝ်ႇၶေႇ ႁဝ်းတေၵႂႃႇတူၺ်း ဢႃႇသဵင်ႇၶႃႈ လူၺ်ႈၶႃႈၼေႃႈ။ ဢူဝ်ႇၶေႇ ဢႃႇသဵင်ႇၶႃႈ ဢႃႇသဵင်ႇ သဵင်ထီႉသွင် သဵင်သွင်ၶႃႈၼေႃႈ။ 房间 房间 ဢေႃႈၶႃႈ လုၵ်ႈႁဵၼ်းၶဝ်တူၺ်းလီလီၶႃႈၼေႃႈ။ ႁဝ်းသဵင်ထီႉသွင်ၼႆႉ လုၵ်ႈႁဵၼ်းၶဝ်ႁၼ်ၸိူင်ႉၼႆၼႆႉ မၼ်းတေပဵၼ်သဵင်ထီႉသွင်လၢႆလၢႆၶႃႈၼေႃႈ။ 房间 房间 ပွင်ႇဝႃႈ ႁွင်ႈၼွၼ်းၶႃႈၼေႃႈ။ 房间 间 ၼႆႉ ပွင်ႇဝႃႈ ႁွင်ႈ 房间 ၼႆႉၵေႃႈ ႁွင်ႈၼွၼ်းၶႃႈၼေႃႈ။ 同学 同学 ဢူၺ်းၵေႃႉႁူမ်ႈႁဵၼ်းၶႃႈၼေႃႈ။ 同学 ဢူၺ်းၵေႃႉႁူမ်ႈႁဵၼ်း ၸႂ်ႈၶႃႈ။ 同学 ဢူၺ်းၵေႃႉႁူမ်ႈႁဵၼ်းၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းထႅင်ႈၶႃႈၼေႃႈ။ 没有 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 ပွင်ႇဝႃႈ ဢမ်ႇမီးၶႃႈၼေႃႈ။ 没 ၼႆႉ ပွင်ႇဝႃႈ ဢမ်ႇၶႃႈၼေႃႈ။ 有 ၼႆႉသမ်ႉ ပွင်ႇဝႃႈ မီး။ 没有 ၼႆႉၵေႃႈ ပွင်ႇဝႃႈ ဢမ်ႇမီးၼႆၶႃႈၼေႃႈ။ 邮票 邮票 ပွင်ႇဝႃႈ ၸုမ်ႈၶႃႈၼေႃႈ။ ၸုမ်ႈဢၼ်ႁဝ်းတွၵ်ႇသႂ်ႇၸွမ်းၸေႈ မၼ်းၵေႃႈ ၸွမ်းၼင်သိုဝ်ၸိူင်ႉၼၼ်ၶႃႈၼေႃႈ။ 邮票 ပွင်ႇဝႃႈ ၸုမ်ႈ ဢမ်ႇၸႂ်ႈၸုမ်ႈၶူးၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ဢေႃႈၶႃႈ ၶႃႈၼေႃႈ ၶိုၼ်းမႃးတူၺ်းထႅင်ႈၶႃႈၼေႃႈ။ 明天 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 ပွင်ႇဝႃႈ မိူဝ်ႈၽုၵ်ႈၶႃႈၼေႃႈ။ 明天 天 ၼႆႉ ပွင်ႇဝႃႈ ဝၼ်းၶႃႈၼေႃႈ။ 明天 ၼႆႉၵေႃႈ ပွင်ႇဝႃႈ မိူဝ်ႈၽုၵ်ႈ။ 银行 银行 ပွင်ႇဝႃႈ ပၢၼ်ႇၶႃႈၼေႃႈ။ ပၢၼ်ႇ ယေးငိုၼ်းၶႃႈ။ 啤酒 啤酒 ပွင်ႇဝႃႈ ပီႇယႃႇၶႃႈၼေႃႈ။ 酒 ၼႆႉ ပွင်ႇဝႃႈ လဝ်ႈၶႃႈၼေႃႈ။ 啤酒 ပီႇယႃႇ ၸႂ်ႈၶႃႈၼေႃႈ။ ဢေႃႈၶႃႈ ၵေႃႈမႃး ၶိုၼ်းမႃးတူၺ်းၸွမ်းၵၼ်ထႅင်ႈ တၢင်းၼႃႈၼႆႉၶႃႈၼေႃႈ။ တၢင်းၼႃႈၼႆႉၵေႃႈ ပဵၼ်ဢၼ်လုၵ်ႈႁဵၼ်းၶဝ်လူဝ်ႇလႆႈတွင်းဝႆႉၶႃႈၼေႃႈ။ ဢူဝ်ႇၶေႇ 得到 得到 ပွင်ႇဝႃႈ လႆႈၶႃႈၼေႃႈ။ 别的 别的 ဢူဝ်ႇၶေႇ 别的 别的 ၼႆၶႃႈၼေႃႈ။ တေလႆႈလူၸိူင်ႉၼႆၶႃႈၼေႃႈ။ 别的 ပွင်ႇဝႃႈ တၢင်ႇဢၼ် တၢင်ႇမဵဝ်း။ 头发 头发 ၶူၼ်ႁူဝ်။ ဢူဝ်ႇၶေႇ တီႈၼႆႈၼႆႉ သွင်တူဝ်ၼႆႉ လုၵ်ႈႁဵၼ်းၶဝ် တွင်းဝႆႉၶႃႈၼေႃႈ။ တေဢမ်ႇလႆႈဢၢၼ်ႇဝႃႈ 别的 ၶႃႈၼေႃႈ။ တေလႆႈဢၢၼ်ႇဝႃႈ 别的 ၼႆၶႃႈၼေႃႈ။ 别的 ၼႆ မိူၼ်ၸိူင်ႉၼင်ႇဝႃႈ မၼ်းမီး သဵင်ထီႉသီႇဝႆႉၶႃႈၼေႃႈ။ ပွင်ႇဝႃႈ သဵင်ၸမ်ႈတႂ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈသင် ပေႃးၼႆၸိုင် သင်ဝႃႈ တၢင်းၼႃႈမၼ်းၼႆႉ မီး 二声 ဝႆႉ ပေႃးၼႆၸိုင် တူဝ်တၢင်းလင်ၼႆႉ ဢၼ်ပဵၼ်တူဝ် 轻声 တၢင်းလင်ၼႆႉၶႃႈၼေႃႈ။ တူဝ်တၢင်းလင်ၼႆႉ ပႄႉသမ်ႉဝႃႈ မၼ်းမီးတူၼ်းသဵင်မၼ်း ဝႃႈၼႆတႃႉၵေႃႈၼႆ ႁဝ်းတေလႆႈဢွၵ်ႇသဵင်မၼ်း မိူၼ်သဵင်ထီႉသီႇၶႃႈၼေႃႈ။ သဵင်ထီႉသီႇၵေႃႈ သဵင်ၸမ်ႈတႂ်ႈၶႃႈ လူၺ်ႈၶႃႈၼေႃႈ။ တေလႆႈဢၢၼ်ႇဝႃႈ 别的 ၼႆၶႃႈၼေႃႈ။ တီႈၼႆႈၵေႃႈ ဝၼ်းၶႃႈၼေႃႈ။ ယႃႇပေဢၢၼ်ႇဝႃႈ 头发 ၶႃႈၼေႃႈ။ တေလႆႈဢၢၼ်ႇဝႃႈ 头发 ၼႆၶႃႈၼေႃႈ။ သဵင်ၸမ်ႈတႂ်ႈၶႃႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ တၢင်းၼႃႈမၼ်းၼႆႉ မီးဝႆႉသဵင်ထီႉသွင်ၶႃႈၼေႃႈ။ ဢေႃႈၶႃႈ ပေႃးပဵၼ်သဵင်ထီႉသွင်ၼႆ တၢင်းၼႃႈမၼ်းမီးတူဝ် သဵင်ထီႉသွင် ပေႃးၼႆၸိုင် တူဝ်တၢင်းလင်ၼႆႉ ႁဝ်းတေလႆႈဢၢၼ်ႇပဵၼ် ဢေႃႈၶႃႈ သဵင်ၸမ်ႈတႂ်ႈ သဵင်ထီႉသီႇၼၼ်ႉၶႃႈၼေႃႈ လူၺ်ႈၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ လူၺ်ႈၶႃႈၼေႃႈ။ ဢူဝ်ႇၶေႇ ႁဝ်းၶိုၼ်းမႃးတူၺ်းတၢင်းၼႆႉၶႃႈၼေႃႈ။ ဢူဝ်ႇၶေႇ 三声 ၶႃႈၼေႃႈ။ 三声 သဵင်သၢမ်ၶႃႈၼေႃႈ။ 北京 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 ပွင်ႇဝႃႈ ပေႇၵိင်းၶႃႈၼေႃႈ။ 北京 ၵေႃႈ ပွင်ႇဝႃႈ ဝဵင်းပေႇၵိင်း မိူင်းၶႄႇၶႃႈၼေႃႈ။ ဝဵင်းလူင်မိူင်းၶႄႇၶႃႈၼေႃႈ။ 北京 ၶႃႈၼေႃႈ။ ပေႃးဢေႇ 北 ၸီးယိင်း 京 北京။ ဢူဝ်ႇၶေႇ 旅行 旅行 ပွင်ႇဝႃႈ ဢွၵ်ႇတၢင်းၶႃႈၼေႃႈ။ 旅行 ၸႂ်ႈၶႃႈၼေႃႈ။ 语法 语法 ပွင်ႇဝႃႈ grammar ၶႃႈၼေႃႈ။ grammar သတ်ႉတၶႃႈၼေႃႈ။ 语法 ဢူဝ်ႇၶေႇ ပေႃးဝႃႈ 法语 ၼႆသမ်ႉ ပေႃးဢဝ်ပျွင်းပႅၼ်ႇၵၼ်ၶႃႈၼေႃႈ။ ပေႃးဢဝ်ပျွင်းပႅၼ်ႇၵၼ် ပေႃးဝႃႈ 语法 ပေႃးဢဝ်ဝႃႈ 法语 ၼႆသမ်ႉ ပွင်ႇဝႃႈ ပိၼ်ႇတိတ်ႉၶႃႈၼေႃႈ။ ပေႃးဝႃႈ 语法 ၼႆသမ်ႉ ပွင်ႇဝႃႈ grammar။ 可怕 可怕 ပွင်ႇဝႃႈ ၵူဝ်ၶႃႈၼေႃႈ။ ၶိူဝ်း ဢိူဝ် ၶိူဝ် ၽေႃး ဢ ၽ 可怕 ပွင်ႇဝႃႈ ၵူဝ်ၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ။ မႅပ်ႇသင်ၶႃႈၼေႃႈ။ ၵမ်းၼႆႉ မႃးတူၺ်းတၢင်းတႂ်ႈၼႆႉထႅင်ႈၶႃႈၼေႃႈ။ 简单 简单 ပွင်ႇဝႃႈ ၸႅင်ႈလႅင်းၶႃႈၼေႃႈ။ ဢူဝ်ႇၶေႇ 简单 ၸႅင်ႈလႅင်း။ ဢူဝ်ႇၶေႇ 美国 美国 ဢမေႇရိၵၢၼ်ႇၶႃႈၼေႃႈ။ မိူင်းဢမေႇရိၵၢၼ်ႇၶႃႈ။ 美国 မိူင်းဢမေႇရိၵၢၼ်ႇ။ ပေႃးဝႃႈပဵၼ်မိူင်းၶႄႇသမ်ႉ ပွင်ႇဝႃႈ 中国 ၶႃႈၼေႃႈ။ ပိူၼ်ႈမိူင်းထႆး 泰国 ပေႃးမိူင်းမၢၼ်ႈသမ်ႉ 缅甸 ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ။ 美国 မိူင်းဢမေႇရိၵၢၼ်ႇ။ 辅导 辅导 ပွင်ႇဝႃႈ ၶူးသွၼ်ၶႃႈၼေႃႈ။ ဢူဝ်ႇၶေႇ 晚饭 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 ပွင်ႇဝႃႈ ၶဝ်ႈၶမ်ႈၶႃႈၼေႃႈ။ 晚 ၼႆႉ ပွင်ႇဝႃႈ ၶမ်ႈ၊ 饭 ပွင်ႇဝႃႈ ၶဝ်ႈ၊ 晚饭 ၼႆႉၵေႃႈ ပွင်ႇဝႃႈ ၶဝ်ႈၶမ်ႈၶႃႈၼေႃႈ။ 喜欢 喜欢 လႆႈၸႂ်ၶႃႈၼေႃႈ။ ဢူဝ်ႇၶေႇ တီႈၼႆႈၵေႃႈ ၼႆႉ ၶူးမီးလွင်ႈတေၶႂ်ႈလၢတ်ႈလူင်းႁႂ်ႈၶဝ်ၶႃႈၼေႃႈ။ ဢူဝ်ႇၶေႇ လူၺ်ႈၼႆႉ ၶဝ်တူၺ်းတီႈၼႆႈၶႃႈၼေႃႈ။ 喜欢 ပွင်ႇဝႃႈ လႆႈၸႂ် ပိူၼ်ႈၸိုဝ်ႈ ပွင်ႇဝႃႈ ပပ်ႉတႅမ်ႈၶႃႈၼေႃႈ။ 喜欢 喜欢 တီႈၼႆႈၼႆႉ တၢင်းၼႃႈမၼ်း ပဵၼ်သဵင်သၢမ်ဝႆႉၶႃႈၼေႃႈ။ ဢူဝ်ႇၶေႇ တၢင်းၼႃႈမၼ်းၼႆႉ ပဵၼ်သဵင်သၢမ်ဝႆႉ။ ပေႃးဝႃႈ တူဝ်တၢင်းၼႃႈမၼ်း ပဵၼ်တူဝ်သၢမ် သဵင်သၢမ်ဝႆႉ ပေႃးၼႆၸိုင် တူဝ်တၢင်းလင်ၼႆႉ ႁဝ်းတေလႆႈသႂ်ႇပၼ် ပဵၼ်သဵင်ၼိုင်ႈၶႃႈၼေႃႈ။ သဵင်ၼိုင်ႈၼႆႉၵေႃႈ ပဵၼ်သဵင်ၸမ်ႈၼႃႈၶႃႈၼေႃႈ။ တေလႆႈဢၢၼ်ႇဝႃႈ 喜欢 ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ လူၺ်ႈၶႃႈၼေႃႈ။ ဢူဝ်ႇၶေႇ ပိူၼ်ႈၸိုဝ်ႈ ပိူၼ်ႈၸိုဝ်ႈ ဢၼ်ၼႆႉၵေႃႈ မိူၼ်ၶႃႈၼေႃႈ။ တၢင်းၼႃႈမၼ်းၼႆႉ သင်ဝႃႈပဵၼ်သဵင်ထီႉသၢမ် တူဝ်တၢင်းလင်ၼႆႉ တေလႆႈဢၢၼ်ႇပၼ်တူဝ်ၸမ်ႈၼႃႈ ဢမ်ႇၼၼ်ၵေႃႈ သဵင်ၼိုင်ႈၶႃႈၼေႃႈ၊ သဵင်ထီႉၼိုင်ႈၶႃႈၼေႃႈ။ ဢူဝ်ႇၶေႇ ပိူၼ်ႈၸိုဝ်ႈ ၼႆၶႃႈၼေႃႈ၊ ယႃႇပေဢၢၼ်ႇဝႃႈ ပိူၼ်ႈၸိုဝ်ႈ ၼႆ ယႃႇပေဢၢၼ်ႇၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ 喜欢 လႆႈၸႂ် ပိူၼ်ႈၸိုဝ်ႈ ပပ်ႉတႅမ်ႈၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လူၺ်ႈၶႃႈၼေႃႈ၊ ဢမ်ႇယၢပ်ႇသင်ၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၸွမ်းၵၼ်ထႅင်ႈ တၢင်းၼႃႈၼႆႉၶႃႈၼေႃႈ။ ဢူဝ်ႇၶေႇ 四声 四声 သဵင်သီႇၶႃႈၼေႃႈ၊ သဵင်ထီႉသီႇ။ 汽车 汽车 ၵႃး၊ 汽车 ၵႃး။ 练习 练习 ၽိုၵ်းၵႅင်ႈၶႃႈၼေႃႈ။ 练习 练习 ၼႆႉၵေႃႈ ပွင်ႇဝႃႈ 练习 ၽိုၵ်းၸႂ်ၶႃႈၼေႃႈ။ ဢူဝ်ႇၶေႇ 多多练习 ၼႆႉၵေႃႈ ၽိုၵ်းၼမ်ၼမ် ၸိူင်ႉၼႆၶႃႈၼေႃႈ။ 练习汉语 ၼႆႉၵေႃႈ ပွင်ႇဝႃႈ ၽိုၵ်းၵႂၢမ်းၶႄႇၶႃႈၼေႃႈ။ ဢူဝ်ႇၶေႇ 汉语 汉语 ၵႂၢမ်းၶႄႇၶႃႈၼေႃႈ။ 练习汉语 ၼႆႉၵေႃႈ ပွင်ႇဝႃႈ ၽိုၵ်းၵႂၢမ်းၶႄႇၶႃႈၼေႃႈ။ 再见 再见 ပွင်ႇဝႃႈ ၸင်ႇၵွႆႈထူပ်းၵၼ်၊ ဢၼ်ၼၼ်ႉၵေႃႈ မွၼ်းမွၼ်းၶႃႈၼေႃႈ။ 大家 大家 ၵူႈၵေႃႉ။ 再见 大家 ၼႆႉၵေႃႈ ၸင်ႇၵွႆႈထူပ်းၵၼ် ၵူႈၵေႃႉ ၼႆၶႃႈၼေႃႈ။ ဢူဝ်ႇၶေႇ ၵမ်းၼၼ်ႉတႄႉၵေႃႈ ၶႂ်ႈလႆႈဝႃႈၼႆၶႃႈၼေႃႈ၊ 大家再见 ၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉၼင်ႇတီႈၼႆႈၼႆႉ ႁဝ်းၶႂ်ႈဢဝ်လၢတ်ႈတေႃႇတႄႉၵေႃႈ ၵေႃႈလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မွၼ်းလၢဝ် ၼႆၶႃႈၼေႃႈ၊ မွၼ်းလၢဝ် 再见 ၼႆၶႃႈၼေႃႈ၊ မွၼ်းလၢဝ် မွၼ်းမွၼ်း ၼႆၶႃႈၼေႃႈ။ ၼၼ်ႉၵေႃႈ ၸၢႆးၶမ်း 再见 ပွင်ႇဝႃႈ ၸၢႆးၶမ်း ၸင်ႇၵွႆႈထူပ်းၵၼ်၊ ဢၼ်ၼၼ်ႉၵေႃႈ ၸၢႆးၶမ်း မွၼ်းမွၼ်း ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ လူၺ်ႈၶႃႈၼေႃႈ၊ ဢမ်ႇယၢပ်ႇသင်ၶႃႈၼေႃႈ။ 问题 问题 ပွင်ႇဝႃႈ ၶေႃႈထၢမ်၊ ဢၼ်ၼၼ်ႉၵေႃႈ ปัญหา ၼႆၵေႃႈ ၸႂ်ႈၶႃႈၼေႃႈ။ ဢူဝ်ႇၶေႇ 报纸 报纸 လိၵ်ႈပိုၼ်ၶၢဝ်ႇၶႃႈၼေႃႈ။ ဢူဝ်ႇၶေႇ ၼႆႉ ၶူးတႅမ်ႈၽိတ်းဢိတ်းၶႃႈၼေႃႈ၊ လိၵ်ႈပိုၼ်ၶၢဝ်ႇ ၼႆၶႃႈၼေႃႈ။ ဢူဝ်ႇၶေႇ 报纸 လိၵ်ႈပိုၼ်ၶၢဝ်ႇ။ 注意 注意 လုမ်းလႃး၊ ဢၼ်ၼၼ်ႉၵေႃႈ สติ ၶႃႈၼေႃႈ။ 注意 注意声音 ၼႆၵေႃႈ ပွင်ႇဝႃႈ ၾၢင်ႉသတိသဵင် ၼႆၶႃႈၼေႃႈ။ 注意你的自己 ၼႆၵေႃႈ လုမ်းလႃးတူဝ်မႂ်းလီလီ ၼႆၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ 妹妹 妹妹 ၼွင်ႉယိင်း။ 镜子 镜子 မၢၼ်ႇၸမ်ႈ ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ တီႈၼႆႈၵေႃႈ လဵၼ်ႈၵေႃႈတူၺ်းၶႃႈၼေႃႈ၊ သွင်တူဝ်ၼႆႉၶႃႈၼေႃႈ။ 妹妹 သင်ဝႃႈတၢင်းၼႃႈမၼ်းပဵၼ်တူဝ်ထီႉသီႇဝႆႉ ပေႃးၼႆၸိုင် တူဝ်တၢင်းလင်ၼႆႉ ပေႃးသမ်ႉဝႃႈ ဢမ်ႇသႂ်ႇတူၼ်းသဵင်မၼ်းဝႆႉသေတႃႉၵေႃႈ ႁဝ်းတေလႆႈလူတ်းသဵင်မၼ်းပဵၼ်သဵင်မဝ်ၶႃႈၼေႃႈ။ ဢေႃႈၶႃႈ 妹妹 ၼႆၶႃႈၼေႃႈ၊ ပွင်ႇဝႃႈ ၼွင်ႉယိင်းၶႃႈၼေႃႈ။ တီႈၼႆႈၵေႃႈ မိူၼ်ၵၼ်ၶႃႈၼေႃႈ။ တၢင်းၼႃႈမၼ်းၼႆႉ ပဵၼ်တူဝ်ထီႉသီႇဝႆႉၼႆၵေႃႈ တၢင်းလင်ၼႆႉ တေလႆႈဝႆႉသဵင်ဝဝ် တေလႆႈပဵၼ် 轻声 ၶႃႈၼေႃႈ။ ဢူဝ်ႇၶေႇ 镜子 镜子 ၼႆ တေလႆႈဝႆႉသဵင်ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ တၢင်းၼႃႈမၼ်းၼႆႉ ပဵၼ်သဵင်ထီႉသီႇဝႆႉၶႃႈၼေႃႈ။ ဢေႃႈၶႃႈ ၼႆၼႃႇၶႃႈ တင်းမူတ်းတင်းသဵင်ႈ ဢွၼ်ၵၼ် ဢူဝ်ႇၶေႇ ဢွၼ်ၵၼ်ၵႄႈၶႂၢင်ႉ ဢွၼ်ၵၼ်တွင်းဝႆႉၶႃႈၼေႃႈ။ ၼႆႉတႄႉၵေႃႈ ပဵၼ်လွၵ်းလၢႆး လူၽိၼ်းယိၼ်းမၼ်းၵမ်ႈၽွင်ႈၶႃႈၼေႃႈ။ ဢမ်ႇမေႃလူဢၼ်လႂ်ၼႆၵေႃႈ ထၢမ်မႃး လၢတ်ႈမႃးတီႈၶူးလႆႈၶႃႈ။ ဢေႃႈၶႃႈ မႂ်ႇသုင်ၼႆၶႃႈ တင်းသဵင်ႈၶႃႈၼေႃႈ။ သင်ၼႆၼႃႇၶႃႈ လႆႈၸႂ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးၵၼ်ၶႃႈၼေႃႈ။ ဢေႃႈၶႃႈ ႁဝ်းၸင်ႇၵွႆႈၶိုၼ်းမႃးထူပ်းၵၼ် ၼႂ်းဝီႇတီႇဢူဝ်ႇပွၵ်ႈၼႃႈၶႃႈၼေႃႈ။ လူၺ်ႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။